သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်းၼႆၶႃႈ၊ ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 12 လိူၼ်တီႇသႅမ်ႇပႃႇ ပီ 2025 ၶႃႈ၊ ပီတႆးႁဝ်းၶႃႈ 2122 လိူၼ်ၸဵင်မႂ်ႇ 12 ၶမ်ႈ တီႈၼႂ်းဝၼ်းၸၼ်ၼႆၶႃႈၼေႃႈ။ ႁူပ်ႉထူပ်းၵၼ် တွၼ်ႈဝၢႆးဝၼ်းၶႃႈ။ ပုၼ်ႈၼႃႇ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းလၢႆဢၼ်လၢႆလွင်ႈ တေမႃးၽၢၵ်ႇပၼ် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၼႆၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးပၼ်ႁႅင်း ထွမ်ႇငိၼ်းဝႆႉၸိုင် တူင်ႉတၢင်းမႃးၸွမ်းလႆႈၶႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉ ၸွႆႈသျႄးပၼ်ပႃးၽွင်ႈၶႃႈၼႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ဢဝ် ပီႈၼွင်ႉႁဝ်းၶႃႈ ၵူႈၵေႃႉ မႃးထွမ်ႇငိၼ်းၶၢဝ်ႇငၢဝ်းလွင်ႈ သၢႆသိုၵ်းမၢၼ်ႈ ဢၼ်မုင်ႈၼႃႈၵႂႃႇၸူးမိူင်းမိတ်ႈ လႄႈ သိုၵ်းၶၢင် ပဵၼ်ပၢင်တိုၵ်းၵၼ်။ သၢႆသိုၵ်းမၢၼ်ႈ ဢၼ်လုၵ်ႉဝဵင်းမိူင်းၵုတ်ႈ မုင်ႈၼႃႈၵႂႃႇၸူးဝဵင်းမိူင်းမိတ်ႈ လႄႈ သိုၵ်းၶၢင် လႆႈပဵၼ်ပၢင်တိုၵ်းၵၼ် မိူဝ်ႈဝႃး ဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်းၼႆႉ ဝႃႈၼႆၶႃႈ။ ငဝ်းလၢႆးပၢင်တိုၵ်း မီးၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း။ မိူဝ်ႈႁၢင်လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉ သိုၵ်းတဢၢင်း TNLA လၢတ်ႈပဵၼ်တၢင်းၵၢၼ်ဝႆႉဝႃႈ တေထွႆဢွၵ်ႇပၼ်ၶိုၼ်း ဝဵင်းမိူင်းၵုတ်ႈ တင်းမိူင်းမိတ်ႈ။ ဝၢႆးလင်ၼၼ်ႉ သိုၵ်းမၢၼ်ႈၸတ်းၽႅၼ်သၢႆသိုၵ်းသေ မုင်ႈၼႃႈၶိုၼ်ႈ တႃႇတေၵုမ်းၶိုၼ်း ဝဵင်းမိူင်းၵုတ်ႈ မိူင်းမိတ်ႈ။ ဝဵင်းမိူင်းမိတ်ႈၼႆႉ တိတ်းၸပ်းၵၼ်ဝႆႉ တင်းၼႃႈတီႈသိုၵ်းၶၢင်ၵုမ်းၵမ်။ ဢိင်ၼိူဝ်လွင်ႈၼႆႉသေ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇသိုၵ်းၶၢင် တွပ်ႇလၢတ်ႈဝႆႉတီႈသိုဝ်ႇ BBC ဝႃႈ ယွၼ်ႉပိူဝ်ႈပဵၼ်ၼႃႈတီႈဢၼ်တိတ်းၸပ်းၵၼ်ဝႆႉလႄႈ တေလႆႈၾၢင်ႉဝႆႉ။ သင်ဝႃႈၸုမ်းဢူၺ်းလီၶဝ် ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈၼႆ ယူႇတီႈသိုၵ်းၶၢင်ၵေႃႈ တေၸွႆႈထႅမ်ၵႂႃႇ။ ၼႆႉၵေႃႈပဵၼ်တႃႇၵႅတ်ႇၶႄၼႃႈတီႈၵူၺ်း ဝႃႈၼႆၶႃႈဢေႃႈ။ ဝဵင်းမိူင်းၵုတ်ႈ တင်းမိူင်းမိတ်ႈၼႆႉ သိုၵ်းတဢၢင်း ႁူမ်ႈတင်း PDF လၢႆလၢႆၸုမ်းသေ ယိုတ်းၵုမ်းလႆႈမႃး မိူဝ်ႈပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027။ ယွၼ်ႉမိူင်းၶႄႇ မိပ်ႇငႅၼ်းပၼ်ႁႅင်းဢီးသေ သိုၵ်းတဢၢင်းလႆႈထွႆဢွၵ်ႇၶိုၼ်း။ ယၢမ်းလဵဝ် တပ်ႉသိုၵ်းမၢၼ်ႈ ၶဝ်ႈဢဝ်တီႈယူႇဝႆႉၶိုၼ်း ၼႂ်းဝဵင်းမိူင်းၵုတ်ႈ။ ယွၼ်ႉၵူဝ်ပဵၼ်ပၢင်တိုၵ်းလႄႈ ၵူၼ်းပိုၼ်ႉတီႈၵမ်ႈၽွင်ႈ ဢွၼ်ၵၼ်ငိူင်ႉပၢႆႈဢွၵ်ႇဝဵင်းဝႆႉၼႆၶႃႈ။ လူတ်ႉၶိူင်ႈႁေႃႈၽႃႇ ၵူၼ်းလတ်းတၢင်းသေပၢႆႈ ၵူၼ်းၸၢႆးၵေႃႉၼိုင်ႈ တိၼ်ႁၵ်းမၢတ်ႇၸဵပ်း။ လူတ်ႉၶိူင်ႈလမ်းၼိုင်ႈ ႁေႃႈဝႆးၼႂ်းၵၢင်ဝဵင်းသေ ၽႃႇၺႃးၵူၼ်းလတ်းတၢင်း တီႈဝဵင်းဢုမ်ပဝ်း ဢွင်ႇပၢၼ်း ၸိုင်ႈတႆးပွတ်းၸၢၼ်း။ ၵူၼ်းၸၢႆးၵေႃႉၼိုင်ႈ တိၼ်ႁၵ်းမၢတ်ႇၸဵပ်း လႆႈႁၢမ်သူင်ႇႁူင်းယႃဝႆႉၼႆၶႃႈဢေႃႈ။ လွင်ႈၼႆႉပဵၼ်ၵႂႃႇ မိူဝ်ႈဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ယၢမ်းၵၢင်ၶမ်ႈ။ ၵူၼ်းၸၢႆးၵေႃႉၼိုင်ႈ လုၵ်ႉတီႈၼႃႈႁူင်းႁႅမ်း ၵၢင်ဝဵင်းဢုမ်ပဝ်း ဢွင်ႇပၢၼ်း လတ်းၵႂႃႇၾင်ႇတၢင်း တီႈမီးႁၢၼ်ႉတၢင်းၵိၼ်။ လူတ်ႉၶိူင်ႈလမ်းၼိုင်ႈ ႁေႃႈဝႆးသေ လုၵ်ႉတၢင်းလင်ၽႃႇသႂ်ႇ။ ၵူၼ်းၶပ်းလူတ်ႉၶိူင်ႈ ဢမ်ႇယွမ်းၵိုတ်းသေ ႁေႃႈပၢႆႈလွတ်ႈၵႂႃႇ။ ၵူၼ်းၸၢႆးထုၵ်ႇလူတ်ႉၶိူင်ႈၽႃႇသႂ်ႇၼၼ်ႉ မၢတ်ႇၸဵပ်း တိၼ်ၾၢႆႇၶႂႃႁၵ်း ယူႇတီႈၸုမ်းပရႁိတ ၼႂ်းပိုၼ်ႉတီႈ လႆႈႁၢမ်သူင်ႇႁူင်းယႃဝႆႉၼႆၶႃႈဢေႃႈ။ ၵူၼ်းႁေႃႈလူတ်ႉၶိူင်ႈၽႃႇသေ ပၢႆႈလွတ်ႈဝႆႉၼၼ်ႉ ပလိၵ်ႈသိုၵ်းမၢၼ်ႈ ပႆႇတီႉၺွပ်းလႆႈ။ တီႈဝဵင်းဢုမ်ပဝ်းၼႆႉ လူတ်ႉၵႃးၵႆႉပဵၼ်ၽေးၵိုင်ႉၵၢင်ႉၼမ်။ ပူၼ်ႉမႃး ၶမ်ႈဝၼ်းထီႉ 28 ၼၼ်ႉၵူၺ်း ၵႃးလမ်းၼိုင်ႈ ႁေႃႈၽႃႇသႂ်ႇၵႃးလူင် ဢၼ်ၵိုတ်းဝႆႉၶၢင်ႈတၢင်း ၼႂ်းဝဵင်းဢုမ်ပဝ်း ၵူၼ်းၸၢႆးသၢမ်ၵေႃႉ တၢႆထင်တီႈ၊ ၵူၼ်းၸၢႆးၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈဢေႃႈ။ ပၢင်တိုၵ်းတီႈမျႃႉဝတီႇ မၢၵ်ႇလူင်တူၵ်းတႅၵ်ႇ ၾင်ႇမိူင်းထႆး မၢတ်ႇၸဵပ်းသီႇၵေႃႉ ထႆးပိၵ်ႉဢိုတ်းတႃးႁိူဝ်းတီႈလႅၼ်လိၼ်။ ၽွင်းပၢင်တိုၵ်းသိုၵ်းမၢၼ်ႈယိုတ်းမိူင်း တင်းၸုမ်းသိုၵ်းယၢင်းၽိူၵ်ႇ ၼႂ်းၸႄႈဝဵင်းမျႃႉဝတီႇ လႅၼ်လိၼ်ထႆးမၢၼ်ႈၼၼ်ႉ မၢၵ်ႇၵွင်ႈလူင်တူၵ်းတႅၵ်ႇ ၼႂ်းၼႃႈလိၼ်ထႆး မီးၵူၼ်းမၢတ်ႇၸဵပ်းသီႇၵေႃႉ ပႃးလုၵ်ႈဢွၼ်ႇ ဢႃႇယု 6 ၶူပ်ႇၵေႃႉၼိုင်ႈ။ ၾၢႆႇတပ်ႉသိုၵ်းထႆး လႆႈယိုဝ်းၵွင်ႈလူင်ပၼ်ၾၢင်ႉၶိုၼ်းၼႆၶႃႈ။ မိူဝ်ႈဝႃး ဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 မၢၵ်ႇၵွင်ႈလူင်ႁႃႈလုၵ်ႈ တူၵ်းတႅၵ်ႇၼႂ်းဝၢၼ်ႈ တိူဝ်ႉႁိူၼ်းယေးၵူၼ်းမိူင်း ၼႂ်းၸႄႈဝဵင်းမႄႈသွတ်ႇ မိူင်းထႆး။ ၵူၼ်းသီႇၵေႃႉ ဢၼ်ၺႃးၸၢၵ်ႇမၢၵ်ႇမၢတ်ႇၸဵပ်းၼၼ်ႉ ပဵၼ်ႁႅင်းၵၢၼ်ၵူၼ်းမိူင်းမၢၼ်ႈ ယူႇသဝ်းဝႆႉ ၼႂ်းၸႄႈဝဵင်းမႄႈသွတ်ႇၼႆၶႃႈဢေႃႈ။ ယၢမ်းလဵဝ် သိုၵ်းမၢၼ်ႈတင်းသိုၵ်းယၢင်းၽိူၵ်ႇၼႆႉ ယိုဝ်းၵၼ်ႁိမ်းဝၢၼ်ႈ မိၼ်းလပၼ်ႇ ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ။ ယွၼ်ႉပၢင်တိုၵ်းႁၢဝ်ႈႁႅင်းလႄႈ ၾၢႆႇတပ်ႉသိုၵ်းမိူင်းထႆးၵေႃႈ ထႅမ်ႁႅင်းဢဝ်ႁူမ်ႇလူမ်ႈဝႆႉၼႅၼ်ႈၼႃ တီႈလႅၼ်လိၼ်ထႆးမၢၼ်ႈၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ပူၼ်ႉမႃးၼၼ်ႉၵေႃႈ မၢၵ်ႇၵွင်ႈလူင်တူၵ်းတႅၵ်ႇၾင်ႇမိူင်းထႆး တိူဝ်ႉႁိူၼ်းယေးလႄႈလူတ်ႉၵႃးလူႉၵွႆ။ ၾၢႆႇၸဝ်ႈၼႃႈတီႈထႆး လႆႈယိုဝ်းမၢၵ်ႇၵွင်ႈလူင်ပၼ်ၾၢင်ႉၶိုၼ်း။ လိူဝ်ၼၼ်ႉ ၸဝ်ႈၼႃႈတီႈထႆး ပိၵ်ႉဢိုတ်းပႅတ်ႈတႃႈႁိူဝ်း ဢၼ်မီးတီႈလႅၼ်လိၼ်ထႆးမၢၼ်ႈ တႄႇဝၼ်းထီႉ 1 ထိုင်ဝၼ်းထီႉ 7 တေပိၵ်ႉဢိုတ်းၵႂႃႇ ၶၢဝ်းတၢင်း 1 ဝူင်ႈ။ တီႈလႅၼ်လိၼ်ၼႆႉ ၵူၼ်းမိူင်းသွင်ၾင်ႇ တေလႆႈလတ်းၵႂႃႇမႃးၸွမ်းၶူဝ်ၶႅၼ်ႈလႅၼ်လိၼ်မၢႆ 1 ၼၼ်ႉၵူၺ်းယဝ်ႉ ဝႃႈၼႆၶႃႈဢေႃႈ။ တႃႈႁိူဝ်းလဵၵ်ႉယႂ်ႇ တီႈလႅၼ်လိၼ်ထႆးမၢၼ်ႈၼႆႉ မီးဝႆႉမွၵ်ႈ 50 တီႈ။ ၵူႈပွၵ်ႈ ၵူၼ်းမိူင်းသွင်ၾင်ႇ ၵႂႃႇမႃးလႆႈ ၼႂ်းၵႄႈၶၢဝ်းယၢမ်း ၵၢင်ၼႂ် 6 မူင်း ထိုင် 9 မူင်း၊ ဝၢႆးဝၼ်း 4 မူင်း ထိုင် 7 မူင်း။ လုၵ်ႈႁဵၼ်းလုၵ်ႈဢွၼ်ႇ ၾၢႆႇမၢၼ်ႈ ၼႂ်းပိုၼ်ႉတီႈၼၼ်ႉ ၵမ်ႈၼမ် လတ်းၽၢၼ်ႇၵႂႃႇမႃးၸွမ်းႁိူဝ်းသေ ၶိုၼ်ႈႁဵၼ်းဝႆႉ ၼႂ်းၾင်ႇမိူင်းထႆးၼႆၶႃႈ။ မိူင်းၾိၼ်ႇလႅၼ်ႇ ပိုၼ်ၽၢဝ်ႇ တေပိၵ်ႉဢိုတ်းပႅတ်ႈ လုမ်းၽွင်းတၢင် တီႈမိူင်းႁူမ်ႈတုမ်မၢၼ်ႈ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ၼႆႉ ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်း မိူင်းၾိၼ်ႇလႅၼ်ႇ ပိုၼ်ၽၢဝ်ႇဝႃႈ ယွၼ်ႉငဝ်းလၢႆးၵၢၼ်မိူင်းသေ ပေႃးထိုင်မႃးၼႂ်းပီ 2026 ပီၼႃႈၼႆႉ မိူင်းၾိၼ်ႇလႅၼ်ႇ ႁၢင်ႈႁႅၼ်းတေပိၵ်ႉဢိုတ်းပႅတ်ႈ လုမ်းၽွင်းတၢင်ၶဝ် ဢၼ်မီးဝႆႉတီႈၼႂ်းမိူင်းႁူမ်ႈတုမ်မၢၼ်ႈ၊ မိူင်းပႃႇၵိတ်ႉသတၢၼ်ႇ လႄႈ ဢႃႇၾၵၢၼ်ႇၼိတ်ႉသတၢၼ်ႇ ၸိူဝ်းၼႆႉ ဝႃႈၼႆၶႃႈ။ ၵၢၼ်ၵပ်းသိုပ်ႇၽွင်းတၢင် ၵႄႈၵၢင်မိူင်းႁူမ်ႈတုမ်မၢၼ်ႈ လႄႈ မိူင်းၾိၼ်ႇလႅၼ်ႇၼႆႉ လႆႈတႄႇမႃး ၸဵမ်မိူဝ်ႈပီ 1954 တေႃႇထိုင်ယၢမ်းလဵဝ် ႁိုင်မႃးၶၢဝ်းတၢင်း 71 ပီယဝ်ႉ။ လွင်ႈမိူင်းၾိၼ်ႇလႅၼ်ႇ ႁၢင်ႈႁႅၼ်းတေပိၵ်ႉဢိုတ်းပႅတ်ႈ လုမ်းၽွင်းတၢင်ၼႆႉ ၸၢင်ႈတုမ်ႉယွၼ်ႈၼိူဝ်ၵၢၼ်ၵပ်းသိုပ်ႇၵႄႈၵၢင်သွင်ၸိုင်ႈမိူင်းၼႆၶႃႈဢေႃႈ။ မိူင်းၾိၼ်ႇလႅၼ်ႇၼႆႉ ပဵၼ်မိူင်းဢၼ်ၵမ်ႉထႅမ်ပၼ် ၼင်ႇႁိုဝ်လုၵ်ႈဢွၼ်ႇၵူၼ်းၼုမ်ႇ ၼႂ်းမိူင်းႁူမ်ႈတုမ်မၢၼ်ႈ လႆႈမီးသုၼ်ႇၶိုၼ်ႈႁူင်းႁဵၼ်း လႄႈ မီးၵၢၼ်ငၢၼ်းလႆႈႁဵတ်းႁႃၵိၼ်လဵင်ႉတွင်ႉ။ လိူဝ်ၼၼ်ႉဢမ်ႇၵႃး လုမ်းၽွင်းတၢင်မိူင်းၾိၼ်ႇလႅၼ်ႇ ဢၼ်မီးဝႆႉတီႈဝဵင်းတႃႈၵုင်ႈ မိူင်းမၢၼ်ႈၼႆႉ ၵႆႉလုၵ်ႉတီႈၼႃႈလိၵ်ႈသိုဝ်ႇတူင်ႇဝူင်း ၶွင်လုမ်းၽွင်းတၢင်သေ ၶဝ်ႈႁူမ်ႈတူင်ႉၼုင်ပႃး ၼႂ်းၵၢၼ်တူင်ႉၼုင်တႃႇတီႇမူဝ်ႇၶရေႇသီႇမိူင်းမၢၼ်ႈ ၸဵမ်ၸိူဝ်းၼႆႉ ဝႃႈၼႆၶႃႈ။ ၼမ်ႉၼွင်းထူမ်ႈတီႈသၢမ်ၸိုင်ႈမိူင်း ၵူၼ်းတၢႆ 600 ပၢႆ ႁၢႆဝႆႉတင်းၼမ်။ ယွၼ်ႉၾူၼ်တူၵ်းႁၢဝ်ႈႁႅင်း ၼမ်ႉထူမ်ႈၼမ်ႉၼွင်း တီႈၼႂ်းၵုၼ်ၶဵဝ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ သၢမ်ၸိုင်ႈမိူင်း မိူၼ်ၼင်ႇ မိူင်းဢိၼ်ႇတူဝ်ႇၼီးသျႃး၊ မိူင်းမလေးသျႃး တင်းမိူင်းထႆးလႄႈ မီးၵူၼ်းလူႉတၢႆ 600 ပၢႆ၊ ႁူဝ်ၼပ်ႉၵူၼ်းတႃႇ 4 လၢၼ်ႉပၢႆသမ်ႉ လႆႈထူပ်းၽေးလွင်ႈယၢပ်ႇၽိုတ်ႇဝႆႉ ဝႃႈၼႆၶႃႈ။ လူမ်းလႅင်ႉၶၢဝ်းမႆႈ ဢၼ်ဢမ်ႇသူႈလႆႈႁၼ် ၽတ်ႉထွင်ႈၼႂ်းပိုၼ်ႉတီႈ မႃႇလႃႇၵႃႇလႄႈ ႁဵတ်းႁႂ်ႈၾူၼ်လူမ်းတူၵ်းႁၢဝ်ႈႁႅင်း ထိုင်ၶၢဝ်းတၢင်း 1 ဝူင်ႈပၢႆ။ ၾၢႆႇၽူႈမီးပုၼ်ႈၽွၼ်း ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 30 လိူၼ်ထူၼ်ႈ 11 ပီ 2025 မိူဝ်ႈဝႃးၼႆႉဝႃႈ တီႈမိူင်းဢိၼ်ႇတူဝ်ႇၼီးသျႃး မီးၵူၼ်းလူႉတၢႆ 435 ၵေႃႉ ပဵၼ်ဢၼ်ၼမ်လိူဝ်ပိူၼ်ႈသုတ်း။ မိူင်းထႆး မီးၵူၼ်းလူႉတၢႆ 170 ၵေႃႉလႄႈ မိူင်းမလေးသျႃး မီးၵူၼ်းလူႉတၢႆ သၢမ်ၵေႃႉၼႆၶႃႈ။ တီႈၵုၼ်သုမႃႇတရႃး မိူင်းဢိၼ်ႇတူဝ်ႇၼီးသျႃးၼၼ်ႉ ယွၼ်ႉလိၼ်ၵူၼ်ႇပင်းလႄႈ ႁဵတ်းႁႂ်ႈသဵၼ်ႈတၢင်းၵပ်းသိုပ်ႇၵႂႃႇမႃး ၶၢတ်ႇၵွႆ။ ၸုမ်းၾၢႆႇၸွႆႈထႅမ်ၶဝ် လႆႈၸႂ်ႉတိုဝ်းႁိူဝ်းမိၼ်သေ သူင်ႇပၼ်တၢင်းၸွႆႈထႅမ်ဝႆႉၼႆၶႃႈဢေႃႈ။ လိူဝ်ၼၼ်ႉ ပိုၼ်ႉတီႈၵမ်ႈၽွင်ႈ ၸိူဝ်းမီးဝႆႉၾၢႆႇတူၵ်းၵုၼ်သုမႃႇတရႃးၼၼ်ႉသမ်ႉ ယၢပ်ႇၽိုတ်ႇတႃႇလႆႈလွင်ႈၸွႆႈထႅမ်ဝႆႉလႄႈ မီးလွင်ႈၸူၼ်လၵ်ႉၵၼ်ဝႆႉၼႆၶႃႈ။ တေႃႇထိုင်ယၢမ်းလဵဝ် တီႈမိူင်းဢိၼ်ႇတူဝ်ႇၼီးသျႃး တိုၵ်ႉမီးၵူၼ်းႁၢႆဝႆႉယူႇ 400 ပၢႆ၊ ႁူဝ်ၼပ်ႉၵူၼ်းတႃႇ 2 လၢၼ်ႉပၢႆသမ်ႉ လႆႈပၢႆႈၽၢတ်ႇယၢၼ်ႁိူၼ်းယေးတီႈယူႇသဝ်းဝႆႉၼႆၶႃႈဢေႃႈ။ မိူၼ်ၼႆ တီႈဝဵင်းႁၢတ်ႇယႂ်ႇ မိူင်းထႆးၵေႃႈ ၾူၼ်ၵိုင်ႉၵၢင်ႉတူၵ်းႁၢဝ်ႈႁႅင်း ၼႂ်းဝၼ်းလဵဝ်ၵူၺ်း ၼမ်ႉၾူၼ်တူၵ်းထိုင် 335 မီႇလီႇမီႇတႃႇ ပဵၼ်ဢၼ်တူၵ်းၼမ်သုတ်း ၼႂ်းၶၢဝ်းတၢင်း 300 ပီ။ ယၢမ်းလဵဝ် မိူင်းမလေးသျႃး လႆႈႁုပ်ႈသိမ်းၶိုၼ်း ၶေႃႈပိုၼ်ၽၢဝ်ႇပၼ်ၾၢင်ႉၽေးလူမ်းလႅင်ႉဝႆႉယဝ်ႉၼႆသေတႃႉ ႁူဝ်ၼပ်ႉၵူၼ်းႁိမ်းၸမ် 20,000 ၵေႃႉ တိုၵ်ႉလႆႈယူႇသဝ်းဝႆႉ ဢွင်ႈတီႈၸွႆႈထႅမ်ၵူၼ်းထူပ်းၽေးၼၼ်ႉယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႂ်းမိူင်းလႄႈၼွၵ်ႈမိူင်း ပုၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႈဢဝ်မႃးၾၢၵ်ႇထိုင်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သင်ဝႃႈမႃးတူၵ်းလိုၼ်းၸိုင် ထွမ်ႇၶိုၼ်းလႆႈထႅင်ႈၵမ်းၼိုင်ႈၼႆၶႃႈ။ ဢမ်ႇၼၼ် ပႂ်ႉပၼ်ႁႅင်းထႅင်ႈ လၢႆးၵၢၼ်ပွႆႇသဵင် ဢၼ်တေမႃးၾၢႆႇလင်ၵေႃႈ ယင်းတိုၵ်ႉမီးယူႇၼႆၶႃႈၼေႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ ယိင်းငိုၼ်းႁွမ် တေယွၼ်းၵိုတ်းလိုဝ်ႈဝႆႉတီႈၼႆႈၶႃႈ။ မိူဝ်ႈၽုၵ်ႈတႄႉၵေႃႈ ဢိင်ၼိူဝ်ငဝ်းလၢႆး လၢႆဢၼ်လၢႆမဵဝ်းသေ တေဢမ်ႇၸၢင်ႈမႃးၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပုၼ်ႈတႃႇမိူဝ်ႈၽုၵ်ႈတႄႉ လၢႆးၵၢၼ်ႁဝ်းၶႃႈ တေဢမ်ႇမီးၼႆၶႃႈၼေႃႈ။ ႁူပ်ႉထူပ်းၵၼ်ထႅင်ႈ ဝၼ်းပုတ်ႉၼႆၶႃႈဢေႃႈ။ ယွၼ်းသူးၵူႈၵေႃႉၵူႈၵူၼ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႂ်ႈယိင်ႈသေၵမ်းၶႃႈ။ မႂ်ႇသုင်ၶႃႈ။ ငဝ်းလၢႆးဝၢၼ်ႈမိူင်းဢမ်ႇလီ သဵင်ၵွင်ႈၸၢင်ႈတႅၵ်ႇလႆႈၵူႈတီႈလႄႈၵူႈၶၢဝ်း။ ၵွပ်ႈၼႆလႄႈ သင်ဝႃႈငိၼ်းသဵင်ၵွင်ႈသဵင်မၢၵ်ႇတႅၵ်ႇ ႁိမ်းဝၢၼ်ႈႁိမ်းႁိူၼ်း သင်ဝႃႈလႆႈငိၼ်းသဵင်ႁိူဝ်းမိၼ်သိုၵ်းၸိုင် ၼိုင်ႈ တင်ႈသတိ၊ သွင် ယႃႇၵႂႃႇငွၵ်ႈတူၺ်းတၢင်းၼွၵ်ႈႁိူၼ်း၊ သၢမ် ယႃႇၵႂႃႇၵႂႃႇၶိုၼ်းၶိုၼ်း ၶတ်းၸႂ်ႁႃတီႈမူၵ်းတီႈသွၼ်ႈ ပေႃးမီးလုၵ်းလိၼ်ဝႆႉၵေႃႈ ဢွၼ်ၵၼ်လႅၼ်ႈလူင်းလုၵ်းလိၼ်။ သီႇ ပေႃးဢမ်ႇမီးလုၵ်းလိၼ်ၵေႃႈ ၶတ်းၸႂ်ႁႃတီႈမီးဢၼ်ႁႄႉဢၼ်ၵၢင်ႈၵႅၼ်ႇၶႅင်သေ မူၵ်းသွၼ်ႈငွမ်ဝႆႉၼိမ်ၼိမ်။ ႁႃႈ ၶတ်းၸႂ်ႁႃမၢၵ်ႇႁူဝ်လဵၵ်း ဢမ်ႇၼၼ် မၢၵ်ႇႁူဝ်လူတ်ႉၶိူင်ႈမႃးတိုဝ်းဝႆႉ။ ႁူၵ်း ယႃႇသႂ်ႇၽိုၼ်းသႂ်ႇၾႆး ၵူဝ်ပဵၼ်ပဝ်ႉမၢႆၵၢၼ်သိုၵ်း ၵူဝ်ၺႃးၸၢၵ်ႈၶီႈသူမ်ႈလၢႆလၢႆ။ ၸဵတ်း ၶၢဝ်းတၢင်းပၢင်တိုၵ်းၼႆႉ ၶတ်းၸႂ်ႁႃၵိၼ်ဢၼ်ဢမ်ႇလႆႈႁုင်လႆႈတူမ်ႈ။ ပႅတ်ႇ ၽွင်းၵၢင်ၶိုၼ်း ႁႂ်ႈၼွၼ်းတီႈဢၼ်မီး ဢၼ်ႁႄႉဢၼ်ၵၢင်ႈၼႅၼ်ႈၼႃ မိူၼ်ၼင်ႇ ၼႂ်းၵႄႈထူင်ႁိၼ်ထူင်သၢႆး ဢၼ်တေၸၢင်ႈႁႄႉၵင်ႈပၼ်လႆႈပႃးၸၢၵ်ႈမၢၵ်ႇ။ ၵဝ်ႈ ပေႃးတေလုၵ်ႉၵႂႃႇမႃး ယၢမ်းၵၢင်ၶမ်ႈၵၢင်ၶိုၼ်းၼႆ ယႃႇၸႂ်ႉၾႆးသၢႆ ၸႂ်ႉမွၵ်ႈၾႆးတဵၼ်းငွႆးၾႆး မွၵ်ႈပေႃးႁၼ်တႃသေ ၵႂႃႇမႃးၵေႃႈလႆႈယဝ်ႉ။ ပိုၼ်ႉတီႈဢၼ်ပႆႇပဵၼ်ပၢင်တိုၵ်းသမ်ႉ ထုၵ်ႇလီႁၢင်ႈႁႅၼ်းဝႆႉၸိူင်ႉႁိုဝ်။ ၼိုင်ႈ ႁၢင်ႈႁႅၼ်းတၢင်းၵိၼ် ဢၼ်ႁႅင်ႈဢၼ်ႁွင် သႂ်ႇထူင်ဝႆႉတီႈဢၼ်ဢဝ်ငၢႆႈ။ သွင် ၶူဝ်းၶွင်လမ်ႇလွင်ႈ ၶူဝ်းၶွင်မီးၵႃႈၶၼ်လႄႈ ၶူဝ်းၼုင်ႈတၢင်းဝႆႉ ဢၼ်လမ်ႇလွင်ႈၸိူဝ်းၼႆႉ ႁႂ်ႈႁႅၼ်းဝႆႉတီႈဢဝ်ငၢႆႈ။ သၢမ် ယႃႈယႃဢၼ်ၸဝ်ႈၵဝ်ႇၵိၼ်ယူႇတႃႇသေႇ ယႃႈၵႄႈလႅတ်း ၽႅၼ်ႇပူၵ်ႉၸဵပ်း ၼမ်ႉဢႅလ်ႇၵူဝ်ႇႁေႃး ဢယႅတ်ႉပႅၼ်ႇ ယႃႈယႃႁၢမ်ႈလိူတ်ႈ ၼုၼ်းၵုၺ်ၸိူဝ်းၼႆႉ သႂ်ႇထူင်သေ ႁၢင်ႈႁႅၼ်းဝႆႉတီႈဢၼ်ဢဝ်ငၢႆႈ။ သီႇ မၢႆၾူၼ်းၸုမ်းၸွႆႈထႅမ်ပရႁိတ ၼႂ်းပိုၼ်ႉတီႈ ႁႂ်ႈႁၢင်ႈႁႅၼ်းဝႆႉ ၵဵပ်းဝႆႉပႃး သင်ဝႃႈသဵင်ၵွင်ႈတႅၵ်ႇမႃး ၸၢင်ႈဢဝ်တူဝ်လွတ်ႈလႆႈၶႃႈဢေႃႈ။ ႁႂ်ႈၵူၼ်းမိူင်းတႆးၵူႈၵေႃႉ လွတ်ႈၽေးသိုၵ်းၽေးသိူဝ်သေၵမ်း။ ၽူႈတွႆႇႁွၵ်ႈႁၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။